ဢေႃႈၶႃႈ မႂ်ႇသုင်တင်းသဵင်ႈၼႆၶႃႈၼေႃႈ။ ၵမ်းၼႆႉၵေႃႈ မႃးထူပ်းၵၼ်တင်းၶၢဝ်ႇထႅင်ႈမၢၵ်ႇထိမ်ႇၼႆၶႃႈၼေႃႈ။ ၶႅၼ်းတေႃႈ ပီႈၼွင်ႉၶဝ် ၾေႃးလူဝ်းဝႆႉ လႄႈ ၼဵၵ်း သပ်ႉသၶရၢႆႉ ပၼ်သေ ပၼ်ႁႅင်းဝႆႉ ၶွင်ၶၢဝ်ႇၼႆႉယူႇၼႆၶႃႈၼေႃႈ။ ဢူဝ်ႇၶေႇ ၵမ်းၼႆႉတႄႉ တေလႆႈၵိၼ်လၢႆတူဝ်ၼႆၵေႃႈ ဢွၼ်ၵၼ်ပႂ်ႉတူၺ်းတေႃႇပေႃးသုတ်းၼႆၶႃႈၼေႃႈ။ I got supplies. ၵမ်းၼႆႉတႄႉ လႆႈၵွင်ႈၶႅမ်ႉဢဝ် လႆႈၵွင်ႈ ပီႈၸၢႆးၵမ်းၼႆႉတႄႉ ပီႈၸၢႆးၵေႃႈ သႂ်ႇသၵူဝ်ႇဝႆႉတူဝ် ပေႃးဝႃႈ သၵူဝ်ႇၶူဝ်းၶႆႇၼႆႉၵေႃႈ ၼွၼ်းႁႂ်ႈယိုဝ်းလူးလူး။ I got supplies. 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 သၵူဝ်ႇၵေႃႈ ၶိုၵ်ႉပႅတ်ႈဝႃႈ သၵူဝ်ႇၵေႃႈ ဢလူဝ်းဢေႈ။ Awesome. ယိုဝ်းၵူၼ်းၵေႃႈ ဢမ်ႇၸပ်းမေႃး။ Help! မွႆးဢဝ်လွႆးလွႆးဝႃႈ။ ယိုဝ်းၵမ်းလုၵ်ႈၵမ်းလုၵ်ႈ မၼ်းငွၵ်ႈဢွၵ်ႇမႃးဝႃႈ။ Help! မၼ်းၵေႃႈလႅပ်ႈၸႃႉၼေႃႈ ဝႃႈတီႈတႄႉၼႃႇ။ Help! ယၢမ်ႈယၢမ်ႈ ဢိူဝ်ႈ။ ၶေႇ ၵမ်းၼႆႉၵေႃႈ ယိၼ်းၸူမ်းၶွပ်ႈၸႂ် တီႈဢၼ်တူၺ်းမႃး တေႃႇပေႃးထိုင်တီႈၼႆႈၼႆၶႃႈၼေႃႈ။ Victory belongs to us. ဢူဝ်ႇၶေႇ လႆႈၵိၼ်ၵႆႇတူဝ်ၼႆၶႃႈၼေႃႈ။ ၶႅမ်ႉလီၸႂ်ဝႃႈ ၵွင်ၵေႃႈ ယုပ်ႈလဝ်းမဵဝ်းၼႆႉ တင်းသွင် ယုပ်ႈမဵဝ်းလဵဝ်သွင်လဝ်းလူး။ ၶိုၵ်ႉပေႃးၸႂ်ၼႆႉၼႃႇ ဢလူဝ်း ၵူၼ်းလဵၼ်ႈၶႂ်ႈၼွၼ်းၼေႃႈ။